မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်း လိူၼ် 11 မူၼ်း ပဵၼ်ဝၼ်းဢွၵ်ႇဝႃႇၼႆလႄႈ ႁဝ်းၶႃႈပီႈၼွင်ႉတေၵႂႃႇၶိုၼ်ႈၵျွင်းလွင်းမွၵ်ႇၶႃႈၼေႃႈ ပီႈၼွင်ႉၶႃႈ။ ဒီနေ့တော့ ကျွန်တော်တို့ ဝါထွက်တဲ့နေ့ဆိုတော့ ကျွန်တော်တို့ ဘုရားသွားကျောင်းတက်မလို့ပေါ့နော်။ လောလောဆယ် ကျွန်တော် အဆင်သင့် ဒီကရန်နိုင်ကေ ဟမ် မႃးၼေႃႈ မႃးလႄႈ ႁဝ်းၶႃႈ ဢေႃႈ ႁဝ်းၶႃႈမႃးႁွတ်ႈလႅဝ်းၶႃႈ မႄႈ ၼႆႉၶႃႈ ပီႈၼွင်ႉၶဝ် မိူဝ်ႈလဵဝ် ႁဝ်းၶႃႈမႃးႁွတ်ႈလႅဝ်းၶႃႈ တီႈဝတ်ႉဝၢၼ်ႈႁႅင်ႈၼႆႉၶႃႈၼေႃႈ။ ၵူၼ်းၼေႃႈ တိုၵ်ႉႁႃႁိူတ်ႇၵႂႃႇလႄႈ တေလႆႈႁၼ်မူးမူးဝႆႉၶႃႈ ပီႈၼွင်ႉၶဝ်။ တေလႆႈႁၼ် ပိူၼ်ႈႁွင်ႉၼမ်ႉၼၢႆးဢႃႉ မၼ်းၵေႃႈဢၢႆလိၼ်ၼႃႇၼေႃႈ ဢၢႆလိၼ်ဢွၵ်ႇဝႆႉ။ ဢေႃႈ ႁဝ်းၶႃႈႁွတ်ႈယဝ်ႉၵေႃႈ မႃးလႄႈ ႁဝ်းလူဝ်ႇၵႂႃႇႁႃ ၵူၼ်းၶဵၼ်ၶဵၼ်ၶဝ် ပၼ်ႁဝ်းၵေႃႈယဝ်ႉဢႃႉ။ ဢေႃႈ လဵဝ်ၵၼ် အရောင်တွေ အမျိုးမျိုးရှိရလားလား။ ရှိတယ်၊ အဖြူရှိတယ်၊ အနီရှိတယ်၊ အပြာရှိတယ်။ မင်္ဂလာပါ။ ၼႄႈ ၼႆႉၶႃႈ ပီႈၼွင်ႉၶဝ် သၢဝ်ပဢူဝ်းၶဝ် ႁၢင်ႈလီၼႃႇ တူၺ်းလႃႈ။ ပိူၼ်ႈၶဵၼ်ႁူဝ်မႃး မႃးၺႃးၵေႃႉၼႆႉ တူၵ်းၸႂ် မႃးၺႃးၸဝ်ႈ တိုၵ်ႉဝႃႈ သၢဝ်ပဢူဝ်း ႁၢင်ႈလီၼႆႉ။ ၼိုင်ႈ သွင် သၢမ်။ ဢူဝ်ႈ တဵမ်ပိၵ်ႉဢႃႈ။ ႁႄႇလူဝ်ႇ ပီႈၼွင်ႉၶဝ် ၵူၼ်းတဵမ်ပိၵ်ႉ။ လႄႈၶႃႈ မႃးမီးဝႆႉတီႈၼႂ်းၵျွင်းၼႆႉၶႃႈ ပီႈၼွင်ႉၶဝ်။ ၶိုၼ်းလႆႈၶိုၼ်းဝႃႈ မီးတီႈယူႇဝႃႈ လႆႈၶိုတ်းၶဝ်ႈမႃးၼႆႉ ပဵၼ်ဝတ်ႉဝၢၼ်ႈဢႅၼ်ႇၶႃႈၼေႃႈ ပီႈၼွင်ႉၶဝ်။ တင်းသဵင်ႈတင်းလူင်ၼႆႉ 7 ပီ 7 သႅၼ်။ ၼႆႉၶႃႈ ပီႈၼွင်ႉၶဝ်ၶႃႈ တီႈၵႃႈ ၵၢၼ်လူႇမွၵ်ႇၼႆႉ မၼ်းၵေႃႈ မၼ်းတၼ်းလႆႈၵႂႃႇလွင်းၶႃႈၼေႃႈ။ ၵေႃႈပေႃးဝႃႈ ၵူၼ်းၼမ်မႃး မႃးၵေႃႈ မႃးတူၵ်းၼၼ်ႉ။ พี่จ๋า รถเจ๊กาเลยเนี่ย ไปกี่เมตรก็เหลียวไว้ เหลียวไว้นะ เหลียวไว้นะ พี่กินของมันเลย เมื่อเอารถกันได้ไหม อย่าไปร้องก็รอ ก็เลยกันน้ำมันไหม เป็นไรอ่ะ มันนั่นนี่เลย เจ้ารู้ว่าถามมา ဝၼ်းၶိုၼ်းၼႃႇၶႃႈ ပီႈၼွင်ႉၶႃႈ။ ႁဝ်းၶႃႈ လႆႈတၢင်းသီႇၶႃႈ လႆႈလူင်းၶႃႈၼေႃႈ။ ပေႃးႁဝ်းလူင်းဝႆးၼႆၵေႃႈ ၶီႈလိတ်းၵၼ် မၼ်းမီးလွင်ႈယဵၼ်ငႄႈၶႃႈ ပီႈၼွင်ႉၶႃႈ။ မႃးၼႆႉၶႃႈၼေႃႈ ႁဝ်း ၶႃႈယူႇဝႃႈ တေလၢတ်ႈၵႂၢမ်းပဢူဝ်းၵၼ်သဵင်ႈမူတ်းၼႆၶႃႈ။ ၵတ်ႉၵႃႈဝႃႈ ပိူၼ်ႈဝႆႈၽြႃး ဢေႃးၵႃႇသတႆး ႁဝ်းၵေႃႈမေႃဝႃႈ ၸွမ်းပိူၼ်ႈမူတ်းယူႇ။ လၢႆးဝႆႈၵုသူဝ်ႇ ပဢူဝ်းၵေႃႈ ႁဝ်းၵေႃႈၵႅၵ်ႈမႃးၼႃႇ။ ၼႆႉ ၸႂ်ႈမႃး။ ႁဝ်းၵေႃႈ ထႅင်ႈၵျွင်း ၵျွင်းဝၵ်ႉသႃႇ ၵျွင်းပၢင်ႇမႆႉ ဝၵ်ႉသႃႇ ၵျွင်းဝၵ်ႉသႃႇ။ ႁဝ်းၶႃႈတေၵႂႃႇထႅင်ႈ တီႈဝတ်ႉပႃႇမႆႉၼႆႉၶႃႈၼေႃႈ ပီႈၼွင်ႉၶႃႈ ၵႂႃႇတွၼ်ႈၵၼ်ထႅင်ႈ။